ၵေႃႉၶဝ်တေၵႂႃႇလႂ်ပေႃးၼႃႇ။ ဢေႃႈ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ။ ဢေႃႈ။ မိူဝ်းႁႆႈဢၢႆႈႁႅမ်ၵူၼ်းၼၼ်ႉဝၢင်းၼၼ်ႉၼႃႇ။ ဢေႃႈ။ လႆႈဢဝ်ၶိုၼ်းယဝ်ႉၼႃႇ။ သိုၵ်းၶူဝ်းလၢႆးတႄႉ ဢမ်ႇၸႂ်ႈ ၵူႇမၢၼ်ႇတူဝ်ႇ ၶူဝ်းလမ်မၼ်းဝႃႈၼၼ်ႉၼေႃႈ။ ၼႅၼ်ႈၼေႃႈ။ ဢေႃႈ။ ႁႆႈၶိုၼ်းယဝ်ႉၼႃႇ။ ဢေႃႈ ၼႆႉၶႃႈ ပီႈဢၢႆႈၵူၼ်း တိုၵ်ႉထႅမ်မၢၵ်ႇၵွင်ႈၶဝ်တူဝ်ၼႆႉ တိုၵ်ႉထႅမ်မၢၵ်ႇၵွင်ႈမၢၵ်ႇၵၢင်ႈၶဝ်ၶႃႈ။ ႁႅင်းၸႂ်လႆႈပႆႇတူၵ်းၶႃႈ ပီႈဢၢႆႈ ႁႅင်းၸႂ်လႆႈပႆႇတူၵ်းၶႃႈ တိုၵ်ႉၶႅမ်ႉတိုၵ်ႉၵူဝ်ၵေႃႉၶႃႈ ပီႈဢၢႆႈ။ ပႃႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 2 2021 ၶႃႈ။ ဢေႃႈၶႃႈ ၶႃႈၸၢႆးၼုမ်ႇဢွၼ်ႇဢဝ်ပီႈၼွင်ႉၶႃႈ မႃးတူၺ်း တပ်ႉသိုၵ်းၶိုၵ်ႉတွၼ်း ဢမ်ႇၼၼ် ပီႈၼွင်ႉတႆးႁွင်ႉဝႃႈ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ ႁိုဝ်ဝႃႈ တီႈဢၼ်ပီႈၼွင်ႉထႆးၶဝ်ႁွင်ႉဝႃႈ หน่วยรบพิเศษ ၼႃႇၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် တပ်ႉသိုၵ်း တီႈဢၼ်ၵတ်ႉၶႅၼ်ႇၶႃႈ။ ဢမ်ႇဝႃႈတေပဵၼ်သိုၵ်းထႆး ဢမ်ႇဝႃႈတေပဵၼ်သိုၵ်းမၢၼ်ႈ ဢမ်ႇဝႃႈတေပဵၼ်သိုၵ်းၵူႈမိူင်းမိူင်း ၵေႃႈတေမီး တပ်ႉသိုၵ်း တီႈဢၼ်ၵႅၼ်ႇၶႅင် ယဝ်ႉၵေႃႈ ၵတ်ႉၶႅၼ်ႇတီႈသုတ်းၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ၵၼ်ၵႂႃႇယဝ်ႉၼႆၼေႃႈ။ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ ႁိုဝ်ဝႃႈ တပ်ႉသိုၵ်းၶိုၵ်ႉတွၼ်း တပ်ႉသိုၵ်းဢၼ်ၵတ်ႉၶႅၼ်ႇၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ်ၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၵေႃႈတေသူင်ႇတပ်ႉသိုၵ်းဢၼ်ၶိုၵ်ႉတွၼ်း တပ်ႉသိုၵ်းဢၼ်ၵတ်ႉၶႅၼ်ႇ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈဝႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 2021 ၼၼ်ႉ လႆႈထုၵ်ႇတပ်ႉသိုၵ်းဝၢၼ်ႈႁႆး SSPP ၶဝ် ၶဝ်ႈမႃးဝႅတ်ႉလွမ်ႉၼႆႉၼေႃႈ တီႈဢိူင်ႇၼမ်ႉမၢၵ်ႇၶေႃ ၸႄႈဝဵင်းသီႇပေႃႉၼၼ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ 18 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ယၢမ်းလဵဝ် ႁဝ်းၶႃႈတေလႆႈႁၼ် တပ်ႉသိုၵ်းၶိုၵ်ႉတွၼ်း ႁိုဝ်ဝႃႈ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ဢၼ်ၼႆႉတေလႆႈဝႃႈ ႁွင်ႉဝႃႈ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ တပ်ႉသိုၵ်းၶိုၵ်ႉတွၼ်း ၶွမ်ႇမၢၼ်ႇတူဝ်ႇသုတ်းလမ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်တပ်ႉသိုၵ်း တီႈဢၼ်ၵႅၼ်ႇၶႅင် ယဝ်ႉၵေႃႈ ၵတ်ႉၶႅၼ်ႇ ႁၢဝ်ႈႁၢၼ် ယဝ်ႉၵေႃႈ ဢမ်ႇၵူဝ်သင်ၶႃႈ။ တပ်ႉသိုၵ်းၼႆႉ တေလႆႈဝႃႈ ပဵၼ်တပ်ႉသိုၵ်းဢၼ် ၵတ်ႉၶႅၼ်ႇ ယဝ်ႉၵေႃႈ ႁတ်းႁၢၼ်ၶႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈႁၼ် မိူၼ်ၼင်ႇ တပ်ႉသိုၵ်းၶိုၵ်ႉတွၼ်း ႁိုဝ်ဝႃႈ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ ၶွင်တပ်ႉသိုၵ်း ဝၢၼ်ႈႁႆး ၶူဝ်းၶဵဝ်ဝၢၼ်ႈႁႆးၶႃႈ။ ဢၼ်ၼႆႉၵေႃႈ တီႈဢၼ် ၸၢႆးသူႉၼႆႉၼေႃႈ ဢဝ်လူင်းမႃး ၽူတ်ႉၼႂ်းၾဵတ်ႉပုၵ်ႉ ဢၼ်ၼၼ်ႉၵေႃႈ ၶႃႈၸၢႆးၼုမ်ႇၵေႃႈ ဢဝ်မႃးလူင်းၼႄပီႈၼွင်ႉၶႃႈ ႁႂ်ႈပေႃးလႆႈႁူႉလႆႈႁၼ်ၵၼ်ၵႂႃႇၼႆႉၼေႃႈ။ ပဵၼ်ၸိူင်ႉၶႃႈ တပ်ႉသိုၵ်းၶိုၵ်ႉတွၼ်း ႁိုဝ် တပ်ႉသိုၵ်းၶွမ်ႇမၢၼ်ႇတူဝ်ႇ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ တပ်ႉသိုၵ်းၶွမ်ႇမၢၼ်ႇတူဝ်ႇ တပ်ႉသိုၵ်းၶိုၵ်ႉတွၼ်း ၶွင်တပ်ႉသိုၵ်းဝၢၼ်ႈႁႆးၶႃႈ ပဵၼ်ၸိူင်ႉႁိုဝ်ၵၼ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ ႁဝ်းၶႃႈ တေလႆႈႁၼ်ဝႃႈ ဢမ်ႇႁိုင်ဢမ်ႇၼၢၼ်း ပၢင်တိုၵ်းၼႂ်းမိူင်းၸိုင်ႈတႆးပွတ်းႁွင်ႇ တေမီးထႅင်ႈ ယဝ်ႉၵေႃႈ တေပဵၼ်ပၢင်တိုၵ်းဢၼ်ယႂ်ႇလူင်ထႅင်ႈၼႆႉၼေႃႈ။ ၵွပ်ႈၼၼ် ႁဵတ်းသင်လႆႈဝႃႈ ႁၼ်လႆႈၸိူင်ႉၼၼ်ၼႆ ႁဝ်းၶႃႈ တေလႆႈႁၼ်ဝႃႈ ၸၢႆးသူႉ ဢၼ်ပဵၼ်ၽူႈၼမ်းၼႂ်းတပ်ႉသိုၵ်း SSPP ဝၢၼ်ႈႁႆး လႆႈဢွၵ်ႇမႃး ၽူတ်ႉလူင်းၼႆႉၼေႃႈ တႅမ်ႈတၢင်ႇၽူတ်ႉလူင်းၼႂ်းၾဵတ်ႉပုၵ်ႉသုၼ်ႇတူဝ်ဝႃႈ ဢၼ်ၼႆႉမၼ်းၸၢႆးလၢတ်ႈဝႃႈ တပ်ႉသိုၵ်းပွတ်းႁွင်ႇၵေႃႈ တေလူလႄတူၺ်းထိုင် ၵႄႈလိတ်ႈပၼ်ႁႃၵႂႃႇ မိူင်းတႆးပွတ်းႁွင်ႇ၊ တပ်ႉသိုၵ်းပွတ်းၸၢၼ်းၵေႃႈ ႁႂ်ႈၵႄႈလိတ်ႈပၼ်ႁႃ တူၺ်းထိုင်မိူင်းတႆးပွတ်းၸၢၼ်းၼႆႉ ဢၼ်ၼႆႉပွင်ႇဝႃႈ ဝၼ်းမိူဝ်ႈၼႆႉ တပ်ႉသိုၵ်းပွတ်းႁွင်ႇၼႆႉၵေႃႈ တေဢမ်ႇၶႂ်ႈပၼ်တပ်ႉသိုၵ်းပွတ်းၸၢၼ်း ၶဝ်ႈမိူဝ်းၶႃႈ။ ပွင်ႇဝႃႈပဵၼ်ဝႆႉၸိူင်ႉၼၼ်ၼႆႉ ပၢင်တိုၵ်းဢၼ်ယႂ်ႇလူင် တေႁွတ်ႈထိုင်မႃးထႅင်ႈၶႃႈ ဢမ်ႇႁိုင်ဢမ်ႇၼၢၼ်းၼႆႉၼေႃႈ။ ဝၼ်းမိူဝ်ႈၼႆႉတႄႉ ပၢင်တိုၵ်းတႄႉၵေႃႈ ယဵၼ်ဝႆႉယူႇ ဢမ်ႇပႆႇလႆႈယိၼ်းၶၢဝ်ႇပၢင်တိုၵ်းၶႃႈ။ ဝၼ်းမိူဝ်ႈၼႆႉၼႆႉ ဢမ်ႇဝႃႈတေပဵၼ် ၸႄႈဝဵင်းၼမ်ႉတူႈ သီႇပေႃႉ ၵျွၵ်ႉမႄး ၸိူဝ်းၼႆႉၵေႃႈ ယဵၼ်ဝႆႉယူႇၶႃႈ။ ၵူၺ်းပွင်ႇဝႃႈ ဢမ်ႇႁိုင်ဢမ်ႇၼၢၼ်းသင် ပၢင်တိုၵ်းဢၼ်ယႂ်ႇလူင် တေမီးထႅင်ႈၼႂ်းမိူင်းတႆးပွတ်းႁွင်ႇၼႆႉၼေႃႈ။ ၵွပ်ႈဝႃႈ ၸၢႆးသူႉလၢတ်ႈဝႃႈ ပေႃးဢုပ်ႇ ဢူဝ်းၵၼ်ဢမ်ႇလႆႈၼႆႉၼေႃႈ ၵေႃႈတေၵႄႈလိတ်ႈပၼ်ႁႃ လူၺ်ႈလၢႆးၵၢၼ်သိုၵ်း ဝႃႈၼႆၶႃႈ။ ဢေႃႈၶႃႈ ၶႃႈၸႂ်ႉၸိုင် မႃးထတ်းသၢင်တူၺ်းဝႃႈ တႃႇတေဢုပ်ႇဢူဝ်းၵၼ် လူၺ်ႈလၢႆးၵတ်းယဵၼ်ၼၼ်ႉ တေဢမ်ႇမီးယဝ်ႉၼႆႉၼေႃႈ။ မၼ်းၼွင်ႉၸၢႆးသူးလၢတ်ႈမႃးၼၼ်ႉတႄႉၵေႃႈ လၢတ်ႈဝႃႈ တေဢဝ်လၢႆးၵွင်ႈၵၢင်ႇသေလႄႈ ၵႄႈလိတ်ႈပၼ်ႁႃၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ တေလႆႈဝၢႆႇပၢၵ်ႇၵွင်ႈၸူးၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉ တပ်ႉသိုၵ်းတႆးႁဝ်းၶႃႈ သွင်ၸုမ်းၼႆႉၼေႃႈ။ ဢေႃႈၶႃႈ ၵေႃႈမိူၼ်ၼင်ႇၵႂၢမ်းပီႈၸၢႆးမူးၶႃႈ ႁွင်ႉဝႆႉၼၼ်ႉယဝ်ႉၼႆႉၼေႃႈ။ သူပ်းတႄႉဝႃႈ ပဵၼ်ပီႈၼွင်ႉၵၼ်ၵူၺ်း တၢင်းႁဵတ်းသမ်ႉဢမ်ႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ တႃႇတပ်ႉသိုၵ်းႁဝ်းၶႃႈ သွင်ၸုမ်း SSPP လႄႈ RCSS တေႁူမ်ႈႁွမ်းၵၼ်လႆႈၼၼ်ႉ ၶႃႈၸၢႆးၼုမ်ႇႁၼ်ထိုင်ဝႃႈ ဝၼ်းမိူဝ်ႈၼႆႉ တေဝႃႈ ဢမ်ႇပဵၼ်ၵႂႃႇလႆႈယဝ်ႉၼႆႉၼေႃႈ။ ပွင်ႇဝႃႈ ပဵၼ်ၵႂႃႇလႆႈယၢပ်ႇယဝ်ႉၶႃႈ ဝၼ်းမိူဝ်ႈၼႆႉ။ ၵွပ်ႈဝႃႈ လၢႆးႁဵတ်းလၢႆးသၢင်ႈ ဢမ်ႇမိူၼ်ၵၼ် ယဝ်ႉၵေႃႈ တပ်ႉသိုၵ်းဝၢၼ်ႈႁႆး ဢဝ်ဢူၺ်းလီပဵၼ်ယႂ်ႇၶႃႈ။ ဢဝ်မိူၼ်ၼင်ႇ တပ်ႉသိုၵ်းဝႃႉ ပီႈဢၢႆႈၶဝ်၊ တပ်ႉသိုၵ်းလွႆၵေႃႈ ပဵၼ်ပီႈဢၢႆႈၶဝ်၊ တပ်ႉသိုၵ်းၶႄႇၵူဝ်းၵၢင်ႉၵေႃႈ ပဵၼ်ပီႈဢၢႆႈၶဝ်၊ တပ်ႉသိုၵ်းၶၢင် ၸႃႉၵႂႃႇၸိူဝ်းၼႆႉၶႃႈ။ ဢဝ်ဢူၺ်းလီပဵၼ်ယႂ်ႇ ဢမ်ႇဢဝ်ၸၢဝ်းၶိူဝ်းတူဝ်ၸဝ်ႈၵဝ်ႇပဵၼ်ယႂ်ႇၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းလႄႈလၢႆးသၢင်ႈ ဢမ်ႇမိူၼ်ၵၼ်ၼႆႉၼေႃႈ။ သူပ်းတႄႉလၢတ်ႈဝႃႈ ပဵၼ်ပီႈၼွင်ႉၵၼ် ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မိူၼ်ၵၼ်ၶႃႈ။ ၵူၺ်း လၢႆးႁဵတ်းလၢႆးသၢင်ႈ ဢမ်ႇမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇတပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉသမ်ႉဢဝ် ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇပဵၼ်ယႂ်ႇၼႆႉၼေႃႈ။ ႁဝ်းၶႃႈမႃးတူၺ်းၶႃႈလႄႈ မိူၼ်ၼင်ႇၼႂ်းတပ်ႉသိုၵ်း RCSS ၶူဝ်းလၢႆး ဢမ်ႇလႆႈႁၼ်ၽူႈယႂ်ႇၵူၼ်းလူင် ပဵၼ်ၸၢဝ်းၶိူဝ်းပိူၼ်ႈ ဢမ်ႇမီးၶႃႈ။ မိူၼ်ၼင်ႇၸၢဝ်းလွႆ ၸၢဝ်းဝႃႉ ၸႃႉၵႂႃႇၸိူဝ်းၼႆႉ ဢမ်ႇလႆႈႁၼ်မႅၼ်ႈၼႆႉၼေႃႈ။ ပေႃးၶႃႈမႃးတႄႇမႃးတူၺ်း မိူၼ်ၼင်ႇတပ်ႉသိုၵ်းဝၢၼ်ႈႁႆးၼႆႉ ဢမ်ႇဝႃႈတေပဵၼ်ၸဝ်ႈသႅင်ဝႃႉ ၸဝ်ႈသႅင်ၽႃႉ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉ ဢမ်ႇၸႂ်ႈၸၢဝ်းၶိူဝ်းတႆးႁဝ်း ပဵၼ်ၸၢဝ်းလွႆ ၸၢဝ်းဝႃႉ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ ၽူႈယႂ်ႇၵူၼ်းလူင် သမ်ႉပဵၼ်ၸၢဝ်းၶိူဝ်းပိူၼ်ႈ၊ ဢၼ်ပဵၼ်လုၵ်ႈၼွင်ႉတွင်ႈ လုၵ်ႈၼွင်ႉပွင်ပၢႆ သမ်ႉပဵၼ်ၵူၼ်းတႆးႁဝ်း။ ဢၼ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉတႆးႁဝ်းၶႃႈ တီႈၵႂႃႇႁဵတ်းသိုၵ်းဝၢၼ်ႈႁႆး ဢၼ်ၼႆႉ လႆႈဝႃႈ ၵႂႃႇႁဵတ်းၶီႈၶႃႈၶဝ် ၵႂႃႇႁဵတ်းထူဝ်ႉပၼ်ၶဝ် ၵူၺ်းၵႃႈၼၼ်ႉၵူၺ်းၶႃႈ။ တႃႇတႆးႁဝ်းၶႃႈ တေလႆႈမီး တိူဝ်ႉတၢင်းႁႂ်ႈပဵၼ်ၽူႈယႂ်ႇၵူၼ်းလူင် ႁႂ်ႈမီးၸၼ်ႉမီးၸွမ် ဢၼ်ၼႆႉ ပဵၼ်ၵႂႃႇလႆႈယၢပ်ႇၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ တပ်ႉသိုၵ်းဝၢၼ်ႈႁႆး ႁွင်ႉဢဝ်ဢူၺ်းလီပွတ်းႁွင်ႇ ဢမ်ႇဝႃႈတေပဵၼ်သိုၵ်းဝႃႉ ဢမ်ႇဝႃႈတေပဵၼ်သိုၵ်းလွႆ ၶဝ်ႈမႃးယိုဝ်း တပ်ႉသိုၵ်း RCSS ၶူဝ်းလၢႆးႁဝ်းၶႃႈ လၢႆပွၵ်ႈယဝ်ႉၵေႃႈလၢႆၵမ်း။ မိူၼ်ၼင်ႇတီႈဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉၼႆႉၵေႃႈ တေလႆႈႁၼ်ဝႃႈ မိူဝ်ႈလၢႆပီပူၼ်ႉမႃးၵေႃႈ ဢၼ်ပဵၼ် ၸၢႆးသႅင်ၽႃႉ ဢွၼ်ႁူဝ်ၶႃႈ တပ်ႉ 9993 တူဝ်ၼႆႉ ၼႆႉၵေႃႈ မႃးယိုဝ်းတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ပွၵ်ႈၵမ်းထီႉၼိုင်ႈၼႆႉၼေႃႈ။ ၵူၺ်းပွၵ်ႈၵမ်းထီႉသွင်ၼႆႉတႄႉၵေႃႈ တေလႆႈႁၼ်ဝႃႈ ပဵၼ်သၢမ်မူႇသၢမ်ၸုမ်းဝႆႉၼႆႉၼေႃႈ။ သိုၵ်းဝႃႉ သိုၵ်းလွႆ ယဝ်ႉၵေႃႈ သိုၵ်းဝၢၼ်ႈႁႆးၶႃႈ ဢၼ်မႃးတိုၵ်းတပ်ႉသိုၵ်း RCSS မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2021 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးတၢင်းသိူဝ်းၸႂ် ယဝ်ႉၵေႃႈ မွင်ၸႂ်ၸွမ်းတႄႉၼႆႉ လွင်ႈတႆးတေႃႇတႆးႁဝ်းၶႃႈ လႆႈမႃးတိုၵ်း လႆႈမႃးတေႃႇ လႆႈမႃးယိုဝ်းၵၼ်ၶိုၼ်းၼႆႉၼေႃႈ။ ၵူၺ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းပွတ်းၸၢၼ်းၵေႃႈ သမ်ႉမႃးပွတ်းႁွင်ႇ ၶႅၼ်ႇၼႃႈတီႈ ဢၼ်ၼႆႉၶႃႈ ၶႅၼ်ႇၼႃႈတီႈၵႂႃႇ ၶႅၼ်ႇၼႃႈတီႈမႃးၼႆႉၼေႃႈ။ တင်းတီႈတပ်ႉသိုၵ်းတႆးၶႃႈ ပေႃးလူဝ်ႇၵႂႃႇ ႁႂ်ႈပေႃးၸွတ်ႇတူဝ်ႈ ၼႂ်းၽႅၼ်ႇလိၼ်ၸိုင်ႈတႆး ႁႂ်ႈမီးၵူႈဝၢၼ်ႈၵူႈမိူင်းၶႃႈ။ သိုၵ်းပွတ်းၸၢၼ်း ၶႂ်ႈမႃးပွတ်းႁွင်ႇၵေႃႈ ႁႂ်ႈမၼ်းလႆႈၼႆႉၼေႃႈ။ ပွတ်းၸၢၼ်း ၶႂ်ႈၶိုၼ်ႈမိူဝ်းပွတ်းႁွင်ႇၵေႃႈ ႁႂ်ႈမၼ်းလႆႈမိူၼ်ၵၼ်ၶႃႈ။ လူဝ်ႇၵႂႃႇလူဝ်ႇမႃး ႁႂ်ႈၶဝ်ႈဢွၵ်ႇၵၼ်လႆႈၼႆႉၼေႃႈ။ ၵူၺ်းဝၼ်းမိူဝ်ႈၼႆႉတႄႉ ၶႃႈၸၢႆးၼုမ်ႇႁၼ်ဝႃႈ တေပဵၼ်ၵႂႃႇဢမ်ႇလႆႈယဝ်ႉၼႆႉၼေႃႈ။ ပွတ်းၸၢၼ်းၼႆႉၵေႃႈ ၶႂ်ႈႁႂ်ႈယူႇပွတ်းၸၢၼ်းၵူၺ်း၊ ပွတ်းႁွင်ႇၼႆႉၵေႃႈ ၶႂ်ႈႁႂ်ႈယူႇပွတ်းႁွင်ႇၵူၺ်းၶႃႈ။ ဢၼ်ၼႆႉၶႃႈ ယူႇၵဝ်ယူႇမႂ်း ၸုမ်းၵဝ်ၸုမ်းမႂ်း ပဵၼ်ဝႆႉၸိူင်ႉၼၼ်ၵူၺ်းၼႆႉ။ တီႈသိုၵ်းဝၢၼ်ႈႁႆး ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉၼေႃႈ၊ ဢမ်ႇၶႂ်ႈပဵၼ်မူႇလဵဝ်ၸုမ်းလဵဝ်ၵၼ် တင်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆးယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တႅၵ်ႇလႅင်းလီၶႃႈ။ တီႈဢၼ်ၸၢႆးသူႉၼႆႉၼေႃႈ ၽူႈၼမ်းၼႂ်းတပ်ႉသိုၵ်းဝၢၼ်ႈႁႆး ဢွၵ်ႇမႃးၽူတ်ႉ တႅမ်ႈၶၢဝ်ႇလူင်းၼႂ်းၾဵတ်ႉပုၵ်ႉ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွၼ်းၼုမ်ႇ တေယွၼ်း ၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။